မႂ်ႇသုင်ၶႃႈၼႃႈ။ မိူဝ်ႈၵႆႈ တိုၵ်ႉဢၢင်ႈၼွၼ်းယူႇၵူၺ်းၼႃႇ ၶဝ်မႃးသူင်ႇၶွင်ၶႃႈၼေႃႈ။ မိူဝ်ႈၼႆႉ ၶႃႈဢမ်ႇလၢတ်ႈၶႃႈၼႃႈဝႃႈ ၶႃႈသင်ႇၶွင်ဢီႈသင်မႃးၼႆၶႃႈ။ ႁၢမ်ႈထပ်ႉၼႆၶႃႈၼႃႈ။ ဢၼ်ၼႆႉ ႁၢမ်ႈထပ်ႉ ႁၢမ်ႈယွၼ်ႈ ရဝၢင်းတႅၵ်ႇၼႆၶႃႈၼႃႈ။ ဢၼ်ၼႆႉၶႃႈၼႃႈ ၶႃႈသင်ႇဢီႈသင်မႃးၼႆ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼႃႈ။ မိူဝ်ႈၵႆႈ မၼ်းဢမ်ႇပေႃးလႅင်းၶႃႈၼႃႈ။ ၵမ်းၼႆႉ ၶႃႈၵေႃႈလႆႈမႃးၶၢႆႉတီႈမၼ်းၼႃႈၶႃႈ တေမႃးယၢၼ်ႇၼႆၶႃႈၼႃႈ။ ဝၢႆး ဢၼ်ၼႆႉ ၶႃႈသင်ႇမႃး တၢင်းမိူင်းတႆးၶႃႈၼေႃႈ။ ၵႃႈတီႈၼႂ်းမိူင်းထႆးၼႆႉတႄႉ မီးတႄႉမီးယူႇၶႃႈၼေႃႈ။ ၵူၺ်းၼႃႇ မၼ်းႁႃယၢပ်ႇၶႃႈၼႃႈ ဝႃႈပဵၼ်ဢီႈသင်ၼႆၶႃႈ။ မႃးတူၺ်းၸွမ်းၵၼ်။ မိူဝ်ႈၼႆႉ ဝၼ်းထီႉ 9 ဝၢဝ်း ဢိူဝ်ႈ ၽၢင်ၵေႃႈယႂ်ႇယႂ်ႇ။ ဝႃႈလႃႈၵႃႈတေႃႇ ဝႃႈလႃႈၵႃႈတေႃႇ။ ဢူဝ်ႈ ႁေႃႇမႃးယၢင်ႇလီၶႃႈၼႃႈ ၵူႈၵေႃႉၼႆႉ။ ဢူဝ်ႈ တၢင်းၼႂ်းမၼ်း ဢိူဝ်ႈ ၼႆႉၶႃႈ မီးႁႃႉၶႃႈၼႃႈ။ ၼႆႉ ၶွင်မၼ်း ၵမ်း ဢေႃႈၶႃႈ ၼႆႉၶႃႈၼႃႈ ဢၼ်ၼႆႉၵေႃႈ ဢၼ်ၼႆႉတေပဵၼ်တယေႃးၶႃႈၼေႃႈ၊ ပိူၼ်ႈႁွင်ႉတယေႃး ယဝ်ႉပိူၼ်ႈသေၼၼ်ႉၼႃႇၼေႃႈ၊ ယဝ်ႉပိူၼ်ႈသေၵႂၢမ်းတႆးပၢၼ်ၵဝ်ႇ ၶႃႈသင်ႇမႃးတီႈတၢင်းမိူင်းတႆးၶႃႈၼႃႈ။ ၸိုဝ်ႈဝႃႈ ၸိူၵ်ႈၼႆႉၵေႃႈ ယႃႇပေလိုမ်း တဵၵ်းလၢႆႉပၼ်ၽွင်ႈၶႃႈၼႃႈ ၶလိပ်ႉၼႆႉၶႃႈၼႃႈ။ ၸၢမ်းသေလႆႈဢိၼ်ႇပႆႇမေႃသဵင်ၵၼ်။ လူဝ်ႇၽိုၵ်းၵၼ်ၶႃႈၼႃႈ၊ ပေႃးပႆႇၽိုၵ်းၵၼ်ပႆႇမေႃ။ ဢူဝ်ႇၶေႇ သင်ၸိူဝ်ႉဝႃႈ ၵဵဝ်ႇၼႆၵေႃႈ ယႃႇပေလိုမ်း တဵၵ်းလၢႆႉ တဵၵ်း သပ်ႉသၶရၢႆႉ ဝႆႉၶႃႈၼႃႈ။